ဢမ်ႇသဵမ်ႈၵေႃႈမၼ်းလႅမ် ဢမ်ႇပၵ်းၵေႃႈမၼ်းငီႇ ဢမ်ႇသီၵေႃႈမၼ်းႁွမ် ပဵၼ်ဢီႈသင်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းပီႈၼွင်ႉၶဝ် ၶဝ်ႈသူႇၶျွင်ႈယူႇထုပ်ႉ မွၵ်ႇၸၼ်ၶမ်းသႃ ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၵႂၢမ်းတႃႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁူႉၵႂၢမ်းတွပ်ႇဝႃႈပဵၼ်သင်ၼႆၶႃႈ ယႃႇလိုမ်းတူၺ်းၶလိပ်ႉၼႆႉႁႂ်ႈသုတ်း ယဝ်ႉၵေႃႈ တဵၵ်းသပ်ႉသၶရၢႆႉ တိတ်းတၢမ်းပၼ်ၶိုၼ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်မၢၵ်ႇလၢင်းၶႃႈ။ ၼၼ်ႉၵေႃႈပဵၼ်မၢၵ်ႇလၢင်းယဝ်ႉၶႃႈ။ မၢၵ်ႇလၢင်းၼႆႉၵေႃႈ မီးၵႂၢမ်းတႃႉ တႃႉၵၼ်လႆႈယူႇသွင်ၶေႃႈၼႆၶႃႈၼေႃႈ။ ၶေႃႈထူၼ်ႈၼိုင်ႈၵေႃႈပဵၼ် ဢမ်ႇသဵမ်ႈၵေႃႈမၼ်းလႅမ် ဢမ်ႇပၵ်းၵေႃႈမၼ်းငီႇ ဢမ်ႇသီၵေႃႈမၼ်းႁွမ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်မၢၵ်ႇလၢင်းၶႃႈ။ ယဝ်ႉၵေႃႈ ၶေႃႈထူၼ်ႈသွင်ၶႃႈၼေႃႈ။ ၼၼ်ႉၵေႃႈ ၼင်မၼ်းပဵၼ်ၼင်ၽိူဝ်ႉ ၼိူဝ်ႉမၼ်းပဵၼ်ၼိူဝ်ႉၵႆႇ ၶႆႇမၼ်းပဵၼ်ၶႆႇလႅၼ်း ပဵၼ်ဢီႈသင်ၶႃႈၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်မၢၵ်ႇလၢင်းမိူၼ်ၵၼ်ၶႃႈၼႃႇ။ ၵႂၢမ်းတႃႉၼႆႉၵေႃႈ ပဵၼ်တၢင်းႁူႉဢၼ်ၼိုင်ႈ ပဵၼ်ၶေႃႈလႅၵ်ႈလၢႆႈၵၼ်ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈၽႂ်ၶႂ်ႈဢဝ်ၵႂႃႇႁဵတ်းၶွၼ်ႇထႅၼ်ႉ သၢင်ႈၶွၼ်ႇထႅၼ်ႉ ႁိုဝ်ဝႃႈဢဝ်ၵႂႃႇတႃႉၵၼ်ႁႂ်ႈမူၼ်ႈမူၼ်ႈ ၵျေႃႇၵျေႃႇ သၼုၵ်ႉသၼုၵ်ႉ မိူဝ်ႈယၢမ်းၽွင်းဢမ်ႇလႆႈႁဵတ်းဢီႈသင် ၼင်ႈယူႇလၢႆလၢႆသေ ဢမ်ႇလႆႈႁဵတ်းသင် ဢမ်ႇလူဝ်ႇလႆႈလၢတ်ႈလွင်ႈပိူၼ်ႈ ႁဝ်းမႃးဢုပ်ႇၵၼ် ပၼ်ၶေႃႈလႅၵ်ႈလၢႆႈၵၼ် တႃႉၵၼ်လဵၼ်ႈလဵၼ်ႈ ၸိူင်ႉၼင်ႇၵူၼ်းႁူႉၵူႈပွၵ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်မၢၵ်ႇလၢင်းၼႆယဝ်ႉၶႃႈၼႃႇ။ ယိၼ်းၸူမ်းၶႃႈ ပီႈၼွင်ႉၶႃႈ တီႈၶဝ်ႈမႃးတူၺ်းၼႂ်းယူႇထုပ်ႉ မွၵ်ႇၸၼ်ၶမ်းသႃၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈယိင်းမီးၵႂၢမ်းတႃႉဢၼ်လႂ်လီလီ လႄႈၵေႃႈ တေမႃးလူင်းပၼ်ထႅင်ႈၼႆၶႃႈၼေႃႈ။ ယႃႇလိုမ်းတိတ်းတၢမ်းပၼ်လႄႈ ပၼ်ႁႅင်းၸႂ်ၼမ်ၼမ်ၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။